မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ တေႃႈလဵဝ်ၼႆႉ ႁဝ်းၶႃႈ မႃးမီး တီႈဝဵင်းၵဝ်ႇဢယုတ်ႉထယႃးၼႆႉၶႃႈၼေႃႈ။ ဢၼ်ၸဝ်ႈသြႃႇႁဝ်းၶႃႈ မႃးလႄႇတီႈဝဵင်းၵဝ်ႇဢယုတ်ႉထယႃးၼႆႉၶႃႈ။ ၼႆႉပဵၼ်ၵျွင်းၽြႃးပဵၼ်ၸဝ်ႈၼႆႉၶႃႈၼေႃႈ။ ၼႆႉတႄႉ ဢမ်ႇၸႂ်ႈၵျွင်းၵဝ်ႇၶႃႈ။ တၢင်းၼႂ်းၼႆႉတႄႉ တေပဵၼ်ၵွင်းမူးၵဝ်ႇ။ ၶႃႈ မႃးလႄႇၽႅဝ်ၸွမ်းၵၼ်ၶႃႈၼေႃႈ၊ လႄႇၸွမ်းၵၼ်ၶႃႈ။ ၶဝ်ႈၵႂႃႇတၢင်းၼႂ်းၼၼ်ႉ တေလႆႈႁၼ် ၵွင်းမူးၵဝ်ႇၵႄႇ ဝဵင်းၵဝ်ႇဢယုတ်ႉထယႃးၼႆႉၶႃႈ။ ၸဝ်ႈၵႂႃႇပႆၶဝ်ႈၵႂႃႇတူၺ်းၼၼ်ႉ တီႈၼႆႈၵေႃႈ တေၼႄဝႆႉ လွၵ်းႁၢင်ႈပိူင် ၵျွင်းၵဝ်ႇ။ ဢေႃႈ တေလႆႈႁၼ်မိူၼ်ၸိူင်ႉၼႆၼႆႉၶႃႈၼေႃႈ။ ၼႆႉပဵၼ်ႁၢင်ႈ မိူဝ်ႈပႆၵုၼ်ပင်း လုလႅဝ်ၼၼ်ႉ တေႁၢင်ႈ တေႁၼ်ႁၢင်ႈပဵၼ်ၸိူင်ႉၼႆဝႆႉၼႆၶႃႈ။ ဢေႃႈ ၼႆႉပဵၼ်ဝဵင်းၵဝ်ႇဢယုတ်ႉထယႃးၼႆၶႃႈ။ ဢၼ်ၼႆႉပဵၼ်ႁၢင်ႈၵဝ်ႇဢယုတ်ႉထယႃး မိူဝ်ႈပႆၵုၼ်ပင်းလုလႅဝ်ၼႆၶႃႈ။ မၼ်းမႃးဢႅဝ်ႇလႄႇၵေႃႈ မီးတင်းၼမ်ၼေႃႈ။ ၼႆႉပဵၼ်ႁၢင်ႈဢၼ်ၶဝ်ၶိုၼ်းမႃးႁဵတ်းဝႆႉ ႁၢင်ႈၽၢင်မၼ်းၼႆၶႃႈၼေႃႈ၊ ၼႂ်းပႆၵုၼ်ပင်းၼၼ်ႉၼႆၶႃႈဢေႃႈ။ ဢၼ်တေလႆႈႁၼ်သမ်ႉပဵၼ်တၢင်းၼႂ်းၼၼ်ႉၶႃႈ။ လႄႈၼၼ်ႉၶိုဝ်း ပိူၼ်ႈပေႃးတေႁူႉၼမ် ၶိုဝ်းပိူၼ်ႈပေႃးတေႁူႉ ပိူၼ်ႈထႆးၶဝ်ၼမ်ၼၼ်ႉၼႆ ၶဝ်ၵေႃႈ ႁဵတ်းတီႈ ပိူၼ်ႈမႃးဢႅဝ်ႇ မႃးလႄႇ မႃးယဵမ်ႈၼႆၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉလႄႈ ပိူၼ်ႈမႃးဢႅဝ်ႇလႄႇ လႄႇၽႅၼ်ၼႆၵေႃႈ ၼမ်တႄႉတႄႉၼႆၶႃႈဢေႃႈ။ ဢေႃႈ ၼၼ်ႉပဵၼ်ၸဝ်ႈသြႃႇၶႃႈ။ ၸဝ်ႈသြႃႇၶဝ်ႈဢၢင်ႈၼႂ်းၵေႃႈလႆႈၶႃႈ။ ၸဝ်ႈသြႃႇ ၶဝ်ႈၵႂႃႇတၢင်းၼႂ်းၼၼ်ႉၼၼ်ႉၶႃႈ။ မၼ်းပဵၼ်တၢင်းဝဵင်း တၢင်းၵွင်းမူးၵဝ်ႇၼၼ်ႉၶႃႈ။ ပေႃးပဵၼ်သင်ႇၶႃႇရႁၢၼ်းၼႆႉ ဢမ်ႇလႆႈပၼ်ၶႃႈ။ ၶဝ်ႈၵႂႃႇလႆႈၶႃႈ။ ပေႃးပဵၼ်သင်ႇၶႃႇရႁၢၼ်းၼႆႉ ဢမ်ႇလႆႈပၼ်ၵႃႈမၼ်းၼႃႇၶႃႈ။ ၼႆၶႃႈ။ လႆႈႁၼ်ၼႆႉ ပဵၼ်ၵွင်းမူးၵဝ်ႇၵႄႇ။ ဢေႃႈ ၼႆႉပဵၼ်ၵွင်းမူးၵဝ်ႇၵႄႇ ဝဵင်းၵဝ်ႇဢယုတ်ႉထယႃးၼႆၶႃႈ။ တင်းသွင်ယၢင်ႇၶႃႈပီႈ။ One, two, three. นี่พอดีเลย ပိူၼ်ႈမႃးဢႅဝ်ႇလႄႇလဵပ်ႈႁဵၼ်းၼႆၵေႃႈ ၼမ်မႃးၵူႈဝၼ်းၵူႈဝၼ်းၼႆၶႃႈၼေႃႈ။ ၼႆႉပဵၼ်ၵွင်းမူးၵဝ်ႇၵႄႇ เอาเต็มไม่เต็มอ่ะ ဝဵင်းၵဝ်ႇဢယုတ်ႉထယႃးၼႆၶႃႈ။ หนึ่ง สอง อันนี้นะ โอ้ย ยาวเลย เฮ้ย สวย เห็นแค่ครึ่งตัวนะ หนึ่ง ၼင်ႇႁိုဝ်ပိူၼ်ႈသမ်ႉပေႃးတေႁူႉ ပိုၼ်း ဝဵင်းၵဝ်ႇၵႄႇ ဢယုတ်ႉထယႃးၼႆႉၼႆၵေႃႈ ပိူၼ်ႈဢွၼ်ၵၼ်မႃးလဵပ်ႈႁဵၼ်းၼမ် မၢင်ၼႆႉၵေႃႈ ၵမ်ႈၽွင်ႈၵေႃႈ တေမီးၵႆႉၼႆၶႃႈၼေႃႈ၊ တေမီးၵႆႉ တေမီးၵူၼ်းမႃး ဢွၼ်မႃးလႄႇ တေသပ်းလႅင်းလႄႇ ပိုၼ်းပဵၼ်မႃး ယဝ်ႉၵေႃႈ ပိုၼ်းႁဵတ်းႁႂ်ႈလူႉလႅဝ်ၵႂႃႇ ၸိူင်ႉၼႆၶႃႈၼေႃႈ။ ပဵၼ်ၸုမ်းႁဝ်းၶႃႈ ဢွၼ်ႁဝ်း ဢွၼ်တူဝ်သႅဝ်ၶႃႈ။ ဢေႃႈ ၼႆႉပဵၼ်ၸုမ်းၵူၼ်းလီတၢင်ႇမိူင်းၼႆၶႃႈၼေႃႈ ၼႆႉ မႃးလႄႇလီၼမ်တႄႉတႄႉၼႆၶႃႈ။ ႁႂ်ႈၽြႃးၶိုၼ်ႈပႆၵွၼ်ႇ။ ၼိုင်ႈ သွင် သၢမ် ဢႅၵ်ႉၶျၼ်ႇ။ ဢိူဝ်ႈ ပေႃးပဵၼ်ၼင်ၵေႃႈ ၽၢဝ်ႇမႃး။ ပၢၼ်ပယိၼ်ႇၼွင်ႇၼႆႉ ႁမ်ႉၶိုၼ်းမီး ၽြႃးၼရေးသူၼ် ဢၼ်ဝႃႈၶႃႈၼႃႇ ၵႂႃႇတိုၵ်းပေႉမၢၼ်ႈႁေ တိုၵ်းမၢၼ်ႈမိူဝ်းၶိုၼ်း ၶိုၼ်းပေႉၼႂ်းဢယုတ်ႉထယႃးၼႆႉၶႃႈၼႃႇ။ ပၢၼ်ပယိၼ်ႇၼွင်ႇ ၽြႃးၼရေးသူၼ်ၼႆႉၶႃႈၼႃႇ မႃးတိုၵ်းပေႉ ၽြႃးၼရေးသူၼ်။ ဢၼ်မိူဝ်ႈတၢႆ ဢၼ်မိူဝ်ႈတၢႆတီႈ မိူင်းႁၢင် ၼႂ်းၶွင် မိူင်းႁၢင်ၶႃႈၼႃႇ။ မိူင်းႁၢင်ၶႃႈ။ ဢေႃႈ ၽြႃးၼရေးသူၼ်ၼႆႉ။ ဢေႃႈ မၼ်းမိူဝ်ႈတၢႆတီႈမိူင်းႁၢင်။ မၼ်းဢၢင်ႈမိူဝ်းၸွႆႈၸဝ်ႈၽႃႉသႅၼ်ဝီ။ ၸႂ်ႈၶႃႈ ၸႂ်ႈၶႃႈ။ ဢေႃႈ ဢေႃႈ။ ၶဝ်ယၢမ်ႈယူႇၸွမ်းၵၼ်တီႈ တီႈပၵူဝ်း။ ပၵူဝ်း။ ယူႇၸွမ်းၼႂ်းဝၢင်းဢၢႆႈပယိၼ်ႇၼွင်ႇၼႆႉ ဢၢႆႈတီႈလႂ်ႁူႉၼၼ်ႉၼႃႇ။ တေႃႈလဵဝ်ၼႆႉ ႁဝ်းၶႃႈမႃးၽႅဝ်ဝႆႉ ဝဵင်းၵဝ်ႇ ဢယုတ်ႉထယႃးၼႆႉၶႃႈ။ ၼႆႉပဵၼ်ၵူၼ်းမႃးဢႅဝ်ႇလႄႇ လဵပ်ႈႁဵၼ်းၼႆၶႃႈၼေႃႈ။ တမ်ႈၵႃးတီႈၼႆႈၵွၼ်ႇၶႃႈ သြႃႇ မီးထႅင်ႈတၢင်ႇတီႈ မီးထႅင်ႈ။ တၢင်းပုၼ်ႉ တၢင်းပုၼ်ႉၵေႃႈ ၸႂ်ႈၶႃႈၼႃႇ တၢင်းၼၼ်ႉ။ ဢၼ်ၼၼ်ႉၼႆႉ ပဵၼ်ဢၼ်ၼႂ်းႁၢင်ႈ ဢၼ်ၶဝ်ႁဵတ်းၼႄမိူဝ်ႈၵႆႈၼႃႇၶႃႈ။ ဢၼ်ၼၼ်ႉၼႃႇ တႄႇဝႃႈ မၼ်းတေမီးၵႂၢင်ႈႁႂ်ႈၼႆႉတႄႉၶႃႈ။ ပဵၼ်ၵွင်ႈသင်ဝႃႈ တႄႇဝႃႈ မၼ်းတေႁၢင်ႇႁၢင်ႇၵၼ်ၼိတ်းၼိုင်ႈတီႈ။ ၼႆႉပဵၼ် ပေႃႈႁၢင်ႉမၢဝ်ႇ ပေႃႈႁၢင်ႉမၢဝ်ႇလူင် ၸၢႆးႁၢၼ်ၾႃႉၼႆႉၶႃႈ။ ပဵၼ်လႄႈဝႃႈ ပဵၼ်ၶႂ်ႈပေႃႈႁၢင်ႉ ၸၢင်ႈလွၵ်ႇၶႃႈၼၼ်ႉ လႄႈဝႃႈ ပဵၼ်ၶႂ်ႈပဵၼ်ပေႃႈႁၢင်ႉ။ ပေႃႈႁၢင်ႉမၢဝ်ႇလူင်။ မိူဝ်ႈၼႆႉ မႃးၽႅဝ်ဝႆႉတီႈလႂ်ၶႃႈၼႃႇ။ ဢယုထယႃးၶႃႈ။ ဢေႃႈ မႃးၵၼ်လၢႆၵေႃႉၼႃႇၶႃႈၼေႃႈ။ မႃးၵၼ်ယူႇ တင်းမူတ်းၶႃႈ မီးႁူၵ်းၵေႃႉၶႃႈ။ သီႇၵေႃႉ သီႇၵေႃႉသွင်ပႃးၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ လုၵ်ႉလႂ်မႃးၶႃႈ။ လုၵ်ႉတီႈမိူင်းၵွၵ်ႇမႃးၶႃႈ။ ၸၢတ်ႈတီႈလႄႈ လႃႈသဵဝ်ႈၶႃႈ မိူင်းတႆးၶႃႈ။ မိူင်းတႆးၼႆႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ၽွင်းမႃးလႄႇၸိူင်ႉၼၼ်ၼႆႉ ၼႂ်းၸႂ်ပဵၼ်ၸိူင်ႉႁိုဝ်ၶႃႈၼႃႇ။ မူၼ်ႈသိူဝ်းၶႃႈ။ ယင်းမီးၸႂ်တိၼ်တဵမ်သေ မီးယင်းမူၼ်ႈသိူဝ်းဝႆႉၶႃႈ။ ဢေႃႈ မူၼ်ႈသိူဝ်းၸိူင်ႉႁိုဝ်ၶႃႈ။ ၸိူင်ႉၶႃႈလႃႇ ဝႃႈၵေႃႈဢမ်ႇထုၵ်ႇၶႃႈၼေႃႈ။ ယွၼ်ႉပိူဝ်ႈၶႃႈ ဢမ်ႇယၢမ်ႈမႃး ဢမ်ႇယၢမ်ႈမႃးၽႅဝ်တီႈမိူင်းထႆး ဢမ်ႇယၢမ်ႈမႃးတီႈမိူင်းၵွၵ်ႇၼႆလႄႈ ဢမ်ႇယၢမ်ႈမႃးတီႈဢယုထယႃး။ ဢယုထယႃးၼႆႉ လႆႈငိၼ်းၸိုဝ်ႈမၼ်းၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼႆ လႆႈႁူႉဝႃႈ ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆ လႆႈမႃးႁၼ်တူဝ်တႄႉၼႆၵေႃႈ ပဵၼ်ၸူမ်းၸွမ်းလီၶႃႈဢေႃႈ။ ဢေႃႈ ၶႃႈ။ ၼႆႉပဵၼ်ႁူၼ်ႁၢင်ႈပုတ်ႉထၸဝ်ႈ ဢၼ်လူႉလႅဝ်ၵႂႃႇၼႆၶႃႈၼေႃႈ။ ဢေႃႈ ၶၢဝ်းလိူၼ်သီႇလိူၼ်ႁႃႈတႄႉ မၼ်းယဵၼ်ၼႃႇ။ ပေႃးၸိုမ်း ပေႃးၸိုမ်း။ 11 မူင်းၶိုင်ႈ လႆႈၼေႃႈ။ 12 မူင်း။ ပဵၼ်ထႅင်ႈၵေႃႈလႆႈၶႃႈပီႈၼႃႇ။ ဢေႃႈ ဢေႃႈ ဢေႃႈ။ တူၼ်ႈၶေႃႁႂ်ႈၼေႃႈ ယႂ်ႇတူၼ်ႈလူင်။ မီးမၢၵ်ႇၶႃႈ ၸိူင်ႉၼႆ။ မီးၶႃႈ။ မီးၶႃႈ။ ဢဝ်လိူၼ်သီႇလိူၼ်ႁႃႈၼႆႉ ၼမ်ၼႃႇၶႃႈ။ ဢေႃႈ။ ႁႃတူၼ်ႈမၢၵ်ႇၶေႃယႂ်ႇယႂ်ႇ လူင်လူင် ၸိူင်ႉၼၼ် ၼၼ်ႉယၢပ်ႇၼႃႇ ၸိူင်ႉၼၼ်။ ၸႂ်ႈ။ မႃးပီႈ ထႅင်ႈၼႆႉၶႃႈ ၵႃႈၼႆႉ ၼႆႉၼႃႇ တႄႉတၢင်းသၢႆႉ တၢင်းသၢႆႉၸိူင်ႉၼႆၶႃႈပီႈ ၶႂ်ႈလႆႈၸုၵ်း ၶႂ်ႈလႆႈၸုၵ်းၵႃႈၼႆႉ ၼႆႉၶႃႈပီႈၼႃႇ။ ဝဵင်းၵဝ်ႇဢယုတ်ႉထယႃးၼႆႉ ၼႆႉၵေႃႈပဵၼ်ဢၼ်မီးၸိုဝ်ႈမီးသဵင် ဢၼ်ၼိုင်ႈၼႆၶႃႈၼေႃႈ တီႈၼႂ်းမိူင်းထႆးၼႆႉ ၶဝ်ဝႃႈ မႃးၽႅဝ်မိူင်းထႆးသေ ပႆႇလႆႈမႃးၽႅဝ်ဢယုတ်ႉထယႃးၼႆႉ ၼႆၵေႃႈ ပႆႇလႆႈဝႃႈၽႅဝ်မိူင်းထႆးၼႆၶႃႈၼေႃႈ။ ၵူၼ်းၵေႃႈမႃးယွႆႈယွႆႈၶႃႈ။ ၵူၼ်းမႃးဢႅဝ်ႇလႄႇမႃးယဵမ်ႈၼႆႉၵေႃႈ မီးတင်းၼမ်ယဝ်ႉၼႆၶႃႈ။ ပဵၼ်ၵေႃႈလီလႄႈ။ ပဵၼ်လီၵႂႃႇ။ Ya, yo también. Ay, pues a ver, me lo ပဵၼ်ၸိူင်ႉၼႆ ၶဝ်ဢမ်ႇယၢႆႉမဵဝ်းၶႃႈ ပဵၼ်ၸိူင်ႉၼႆၼေႃႈ၊ ဢမ်ႇယၢႆႉမဵဝ်းၼေႃႈ။ မိူင်းၵဝ်ႇဢႅၼ်ႇၼႃႇပီႈၼေႃႈ။ ၸိူင်ႉၼႆ ၵမ်ႈၼမ်ၵေႃႈပဵၼ်ၵဝ်ႇၼေႃႈ။ ၼႆႉပဵၼ်ႁူၼ်ႁၢင်ႈၽြႃး ၵိၼ်ၵျွင်းၽြႃး။ ဢၼ်တၢင်းၼႆႉတႄႉ ဢၼ်ပဵၼ်ယႃႉၶႃႈၼႆႉ။ ဢေႃႈ မိူၼ်ၸိူင်ႉၼင်ႇဝႃႈ တီႈဢၼ်ပဵၼ်ၼင်ႈ တီႈဢၼ်ၽြႃးမီးပွၼ်ႉပႅတ်ႈၼႆႉၵေႃႈ ၵေႃႈၼၼ်ႉလႄႈ ၶဝ်ဢမ်ႇယၢႆႉၼေႃႈ။ ဢေႃႈ ဢမ်ႇယၢႆႉၶႃႈ။ ဢၼ်ၼၼ်ႉၵေႃႈ ၶဝ်ဝႃႈ ဢၼ်ၶဝ်မႃးမႄးၼႆႉ မႄးတၢင်းလႂ်ၶႃႈ။ ဢေႃႈ ဢေႃႈ ဢေႃႈ။ ၵူၼ်းထႅင်ႈ။ ၸိူဝ်းၼၼ်ႉ မၼ်းတေပဵၼ်တီႈပလၢင်ႇၽြႃး ၸိူင်ႉၼၼ်ၵူၺ်းၶႃႈ။ ဢေႃႈ ၸႂ်ႈ။ ၽြႃးၼႃႇရႄႇသူၼ်ႇ မၼ်းမႃးတိုၵ်းပေႉ ဢေႃႈ ယုတ်းမိူဝ်းၶိုၼ်း။ ဢေႃႈ။ ဢေႃႈ ဢၼ်တေၵေႃႈသုတ်းၼႃႇ မိူဝ်ႈပၢၼ် ၶဝ်မႃးတိုၵ်းတီႈၼႆႈ မႃးယႃႉၼၼ်ႉ ၼႃႇရႄႇသူၼ်ႇၼႆႉ မိူဝ်းယူႇၵပ်းပယိၼ်ႇၼွင်ႇၶႃႈ။ ၵေႃႈလဵၵ်ႉၼၼ်ႉၼႃႇ ယူႇၵပ်းပယိၼ်ႇၼွင်ႇ ယႂ်ႇမႃး မၼ်းၶဝ်ႈမႃးမိူင်းထႆး တူႉသိုၵ်းၵႂႃႇတိုၵ်းမၢၼ်ႈၶိုၼ်း မိူဝ်ႈဢဝ်ပိၺ်ႇၺႃႇတီႈမိူင်းမၢၼ်ႈၶိုၼ်းၶႃႈ ၶဝ်ဝႃႈ။ ဢေႃႈ ၼႆႉပဵၼ်ႁူၼ်ႁၢင်ႈၽြႃးပဵၼ်ၸဝ်ႈ ၼင်ႈၵျၢင်ႉၵမ်ဝႆႉၼႆၶႃႈဢေႃႈ။ ၼႆႉၵေႃႈ ပီယၢဝ်းၶၢဝ်းႁိုင်မႃးၼႆလႄႈ ဝႆႉႁႂ်ႈပဵၼ်တီႈၵိုၵ်းပိုၼ်း ဢၼ်ၼိုင်ႈၼႆသေ ၸင်ႇပဵၼ်ၶိုၼ်းမႄးၵေႃႇၵုမ်းလုမ်းလႃးၼႆၶႃႈၼေႃႈ။ သင်ဝႃႈ ၶဝ်ၶႂ်ႈၶိုၼ်းမႄးၵေႃႇၵုမ်းလုမ်းလႃးၼႆၵေႃႈ လႆႈယူႇၼႆၶႃႈ။ ၵူၺ်းၵႃႈဝႃႈ ဝႆႉႁႂ်ႈပဵၼ်တီႈၵိုၵ်းပိုၼ်း ၼႆလႄႈ ဢၼ်ပဵၼ်ၶိုၼ်းမႄးၵေႃႇၵုမ်းလုမ်းလႃးၼႆၶႃႈ။ ၶႂ်ႈလဵပ်ႈ ပၼ် လဵပ်ႈပၼ်ၵႂႃႇတၢင်းပုၼ်ႉ။ ၼႆႉတိုၵ်ႉပဵၼ်ၵွင်းမူးၵဝ်ႇၵႄႇၵူၺ်းၶႃႈၼေႃႈ၊ ပဵၼ်တီႈၵွင်းမူး ပဵၼ်တီႈဝတ်ႉ ဝတ်ႉၵဝ်ႇၵႄႇ ၵွင်းမူးၵဝ်ႇၵႄႇၵူၺ်းၶႃႈ။ ဝၼ်းထီႉ 12 ၼႆႉ ၵႂႃႇလၢႆး မိူဝ်ႈၼႆႉ ပဵၼ်ၵႅမ် พระบรมไตรโลกนาถนะครับ ส่วนเจดีย์องค์ที่สองบรรจุอัฐินะครับ ของพระบรมราชาธิปไตยที่สามนะ ต่อมานะครับ ก็มีการสร้างเจดีย์องค์ที่สามขึ้นนะครับ โดยหน่อพุทธางกูรเป็นคนสร้าง ၼႆႉပဵၼ်ၸုမ်းလုၵ်ႈႁဵၼ်းၶဝ်ဢႃႈ၊ ပဵၼ်ၸုမ်းလုၵ်ႈႁဵၼ်းၶဝ်။ ၼႆႉ ဢေႃႈ ၸႃႉ ၶဝ်မႃးသပ်းလႅင်းလႄႈ။ เพราะฉะนั้นสรุปแล้ว เจดีย์สามองค์นะครับ ที่เราเห็นเนี่ย เป็นที่บรรจุอัฐิของกษัตริย์รัชกาลที่ 8 9 10 ของอยุธยานะ ครับ และนี้ ท่ามกลางและสิ่งนั้นนะครับ และก็นะครับ ตรงด้านหน้าเจดีย์องค์ที่สาม เอ้ย องค์ที่หนึ่ง ด้านหน้าเจดีย์องค์ที่หนึ่ง วิหารหลังใหญ่หลังนี้นะครับ ที่เสานะ ที่ก็วิหารหลวง ဢဝ်ၾႆးၽဝ်။ ၼႆႉပဵၼ်ႁုၼ်ႇႁၢင်ႈ ပုတ်ႉထ ၽြႃးပဵၼ်ၸဝ်ႈၵေႃႈ ဢဝ်ၸိူဝ်းၼၼ်ႉမႃးတင်ႈဝႆႉ။ ၶႂ်ႈယူႇတႂ်ႈလီယူႇၼေႃႈ ႁႂ်ႈၼႆၼေႃႈ ၶႂ်ႈယူႇၵႃႈၼႆႈၼေႃႈ လီၶႃႈ လီၶႃႈ။ မႃး ၼႆႉၵေႃႈ သူၺ်ႇလႄႈ ၵွင်ႈၼႆႉ။ မၼ်းႁိုင်ႁၼ်ၽြႃး။ ဢဝ်ပႆထၢႆႇၸမ်မႃးလႄႈ ၼိုင်ႈၵႆၼႃႇ မႂ်ႇပဵင်းၸႂ်။ တၢင်းၶဝ်ႈ မၼ်း ၸွင်ႇလႆႈပၼ်ၵႃႈၶဝ်ႈၼႃႇ ပီႈ။ ပၼ်ၶႃႈ။ ဢေႃႈ။ ဢူဝ်ႈ ၵျွင်းၶဝ်ၼႆႉ ႁဵတ်းၶႅမ်ႉၼေႃႈ။ သိမ်ႇၶဝ်ဝႃႈ ပေႃးၶႅမ်ႉၼေႃႈ။ No parking ၼႂ်းၵိုတ်းလူတ်ႉၼႃႇ။ မႃးဝႆႈၽြႃးလူင်ၸွမ်းၵၼ်ၶႃႈ။ လၢတ်ႈလူင်ယႂ်ႇယႂ်ႇ။ ပေႃးလႆႈလၢတ်ႈၵွင်းမၼ်းလိူဝ်ၵိုၼ်းၼႃႇ ၸဝ်ႈပၢၼ်ၼႆႉၼႆႉ။ ၵူၼ်းၼႆႉတႄႉတႄႉ ၵႂႃႇဝႃႈ ဢမ်ႇပဵင်းၽႃႇတိၼ်ၸဝ်ႈၶႃႈၼေႃႈ။ ၸဵင်ႇမူၺ်ႉမူၺ်ႉမီးၼႂ်းၵၢင်ႁၢဝ်။ မီးၼႂ်းဝဵင်းလႂ်ၶႃႈ ၵေႃႈပွင်ႇၼႃႇ။ ဢၢင်ႇထွင်း။ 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 ဢၢင်ႇၶမ်းၼႆလႄႈၸဝ်ႈ။ ပဵၼ်ဢၢင်ႇၶမ်းၼႆၼႃႇ။ မီးၼႂ်းဝဵင်းဢၢင်ႇထွင်း။ ၸဝ်ႈၵႃႈၼႂ်းဝဵင်း ၵႃႈၼႂ်းၶႅမ်ႉလႅပ်ႈၼၼ်ႉၼႃႇ။ ၼႂ်းၵျႃႉၼေႃႈ။ ဢေႃႈ ၼႂ်းၵျႃႉၼႃႇ။ ၶမ်းလႆႈႁိမ်ပိူၼ်ႈၼၼ်ႉၼေႃႈ။ ဢူဝ်ႈ ၶႅမ်ႉၼႃႇ။ ဢလူၺ်ႈ ၶႅမ်ႉၶႅမ်ႉ မႄႈလူတ်ႉၼႃႇ။ ၵိၼ်ၵေႃႈလႆႈၵျေႃႇၼႃႇ။ မီးမိူင်းၼႃႇလၢႆးႁေၶႃႈၼႃႇ တီႈၼႆႈ။ မိူင်းၼႃႇလၢႆး။ ၵေႃႈလႄႈ မိူင်းၼႃႇလၢႆးၵေႃႈ ၼႆႉ မိူင်းၼႃႇလၢႆး ပေႃးၵူတ်ႉႁူဝ်ၵူတ်ႉမေးၵေႃႈ မိူင်းၼႃႇလၢႆး ၼႆႉ ယူႇၼႂ်း မႃးၶႃႈ မႃးၶႃႈ မႃးဝႆႈၽြႃးၸွမ်းၵၼ်ၶႃႈၼေႃႈ။ ၼႆႉ ၽြႃးသုင်သုင်လူင်ၼႆႉၶႃႈၼႃႇ။ ၽြႃးႁၢင်ႈႁၢင်ႈ ၽြႃးပဵၼ်ၸဝ်ႈဢဝ် ၼင်ႈတြႃးသေလႄႈ ပဵၼ်ဢၼ်သုင်တႄႉသုင်ဝႃႈၼႆၶႃႈ။ မီးၼႂ်းဝဵင်းဢၢင်ႇထွင်းၼႆၶႃႈၼေႃႈ။ ၸုမ်းႁဝ်းၶႃႈ မႃးဝႆႈၽြႃး။ ၽြႃးလူင်သုင်ၼႆႉ ၵႃႈတႃႈၶမ်းမၼ်းၵူၺ်း တေတူၵ်းငိုၼ်းမၼ်း 50,000 သႅၼ်ၼႆၶႃႈယဝ်ႉၼေႃႈ။ 5 လၢၼ်ႉ 5 လၢၼ်ႉငိုၼ်းထႆးၼႆၶႃႈ။ ပဵၼ်သပၢႆႇလီတႄႉၶႃႈ။ သမ်ႉပေႃးပူၼ်ႉႁွႆ ပူၼ်ႉႁူၺ်ႈ ပူၼ်ႉလွႆၶႃႈ။ ႁႄႇလူဝ်ႇ မင်ႇၵလႃႇဝႃႈ မႂ်ႇသုင်ၶႃႈ။ တႃႇလဵဝ်ၶႃႈ ၶႃႈမႃးၽႅဝ်တီႈဝတ်ႉဢၢင်ႇထွင်းၼႆၶႃႈ။ ဢၢင်ႇထွင်းၼႆၶႃႈၼေႃႈ။ ၵႂၢမ်းတႆးႁဝ်းၵေႃႈ တေဝႃႈပဵၼ်ဢၢင်ႇၶမ်းၼႆၶႃႈၼေႃႈ။ တင်းၽြႃးပဵၼ်ၸဝ်ႈသၢမ်ပႃးၶႄႇ။ ၸိုဝ်ႈဝတ်ႉမၼ်းတႄႉ ပဵၼ်ဝတ်ႉမူင်းၼႆၶႃႈၼေႃႈ။ ဝတ်ႉမူင်းၼႆၶႃႈ။ မီးၼႂ်းဝဵင်းဢၢင်ႇထွင်းၼႆၶႃႈ။ ဢေႃႈ ၶိုၼ်ႈၵႂႃႇတၢင်းၼႃႈၼၼ်ႉၶႃႈ။ တႄႉဝႃႈ သုင်လိူဝ် သုင်လိူဝ်ပိူၼ်ႈ တီႈၼႂ်းမိူင်းထႆးၼႆၶႃႈၼေႃႈ။ ပဵၼ်ႁွၼ်ႁၢင်ႈၽြႃးပုတ်ႉထၸဝ်ႈၼႆၶႃႈယဝ်ႉ။ ပွင်ႇ 6000 ပၢႆၼႆၶႃႈ။ သႅၼ်မၼ်းပွင်ႇ 6000 ၼႆၶႃႈ။ မၼ်းပွင်ႇ 6000 ၼႆၶႃႈ။ လဵၼ်ႈၼႆၶႃႈ။ ႁွၼ်ႁၢင်ႈပုတ်ႉထၸဝ်ႈဢၼ်ၼႆႉ ပဵၼ်ႁွၼ်ႁၢင်ႈဢၼ်ယႂ်ႇလိူဝ်သေပိူၼ်ႈသုတ်းၼႆၶႃႈၼေႃႈ။ ႁွၼ်ႁၢင်ႈယႂ်ႇလိူဝ်သေပိူၼ်ႈသုတ်း တီႈၼႂ်းမိူင်းၸိုင်ႈထႆးၼႆႉယဝ်ႉၼႆၶႃႈ။ ၼႆႉၵူၼ်းၼႆႉ တေလႆႈပဵင်း တီႈၼင်ႈမၼ်းၸဝ်ႈၵူၺ်း။ ၵူၼ်းမႃးလူႇမႃးဝႆႈၵေႃႈ မီးၵူႈမဵဝ်းၼႆၶႃႈၼေႃႈ။ ၵူၼ်းမႃးၶၢႆတီႈ မႃးလႄႇမႃးဝႆႈၵေႃႈ မီးၵူႈမဵဝ်း။ ၶိုၼ်ႈမိူဝ်းတၢင်းၼိူဝ်ၵွၼ်ႇၶႃႈ လႆႈမႃးၼႆ။ ဢေႃႈ ၼႆၶႃႈ ႁွၼ်ႁၢင်ႈ ၽြႃးၸဝ်ႈ ပဵၼ်ယႂ်ႇသုင်တႄႉတႄႉ။ ဝတ်ႉၼႆႉ တေပဵၼ်ဝတ်ႉမူင်ႈၼႆၶႃႈၼေႃႈ၊ ဝတ်ႉမူင်ႈ မီးၼႂ်းဢၢင်ႇထွင်းၼႆၶႃႈ၊ မီးၼႂ်းဝဵင်းဢၢင်ႇထွင်း။ ၶဝ်ၵေႃႈသႂ်ႇမႆႉၼႃႇ။ မၼ်းမႆႈၶႃႈ ၸႂ်ႈၶႃႈ။ မၼ်းႁၢင်ႈၽြႃးပဵၼ်ၸဝ်ႈၼႆႉ လႆႈဝႃႈပဵၼ်ဢၼ်ယႂ်ႇ ယႂ်ႇသုင်သုတ်းၼႆၶႃႈၼေႃႈ၊ ယႂ်ႇသုင်သုတ်း တီႈၼႂ်းမိူင်းထႆးၼႆႉၼႆၶႃႈ။ ပေႃးယူႇတႂ်ႈ ပေႃးယူႇတႂ်ႈသေလႄႈ ဝႆႈသႃၼႆတႄႉၵေႃႈ ပေႃးလႆႈႁၼ်တူၺ်းၶႃႈ။ ပေႃးတူၺ်းတူဝ်ၵူၼ်းႁဝ်းဝႃႈၼႆ ၵေႃႈတႄႉဝႃႈ ထိုင်တီႈၸဝ်ႈၼင်ႈဝႆႉၼႆ။ ပဵၼ်ယႂ်ႇတီႈယႂ်ႇဝႃႈယဝ်ႉၼႆၶႃႈ။ ၵမ်ႈၽွင်ႈၵေႃႈ ပိူၼ်ႈဢွၼ်ၵၼ်မႃး တီႈမုၼ်ၸဝ်ႈသေ မႃးယွၼ်းသူး။ မႃးတီႈမုၼ်ၸဝ်ႈသေ မႃးယွၼ်းသူးဢဝ်။ ၼိူဝ်ၼႆႉၵေႃႈ ႁူမ်ႈသၵၼ်ၵၼ်ဝႆႉ။ ၽြႃးပဵၼ်ၸဝ်ႈသိင်ႇၼႆႉ လႆႈဝႃႈပဵၼ်ဢၼ်သိင်ႇယႂ်ႇသိင်ႇသုတ်း ၼႂ်းမိူင်းထႆး ဝႃႈလႄႈ။ မၼ်းၵေႃႈဢွၼ်ၵၼ်မႃးယႂ်ႇ မၼ်းၸဝ်ႈ မႃးယွၼ်းသူး ၸွမ်းၼင်ႇၵၢင်ၸႂ် ၸွမ်းၼင်ႇၵၢင်ၸႂ် လႆႈၶဝ်ႈမႃး ၵေႃႈဢွၼ်ၵၼ်ၶဝ်ႈထႅဝ်သေ ပႆမႃးယွၼ်းသူး ပႆမႃးတီႈ ပႆမႃးတီႈ ၽြႃးပဵၼ်ၸဝ်ႈ မႃးယွၼ်းသူး။ ၼႆႉပဵၼ်တၢင်းလင်ၼႆၶႃႈၼေႃႈ၊ ပဵၼ်ႁၢင်ႈတၢင်းလင် ပုတ်ႉထၽြႃးပဵၼ်ၸဝ်ႈသူၼႆႉ။ ၶႃႈ ၶႃႈ။ မၼ်းၸမ်တၢင်းလူင်ၶႃႈ။ ဢေႃႈ ၸမ်တၢင်းလူင်တႄႉၵေႃႈ ၼႆၶႃႈၼေႃႈ။ ၸမ်တၢင်းလူင် ၵူၼ်းၼွင်ႉမိူင်း ဢၢင်ႇထွင်း မိူင်းၸိုင်ႈထႆးၼႆႉၼႆၶႃႈ။ ၽြႃးပဵၼ်ၸဝ်ႈသူၼႆႉတႄႉ ဝႃႈပဵၼ်သူယႂ်ႇ ပဵၼ်သိုပ်ႇပဵၼ်သုတ်း ၼႂ်းမိူင်းထႆးၶႃႈၼေႃႈ။ သင်ၶႃႈ ၽွၵ်ႈၶဝ် ၽြႃးၸဝ်ႈသူၼႆႉ တေမႃး တၢင်းသုင်ၵေႃႈ ၸမ် 300 300 ပီၶႃႈၼေႃႈ။ ဢေႃႈ တေမႃးလၢႆပီ။ မွၵ်ႈ 10 ပီပၢႆၼႆႉၵေႃႈၶႃႈ။ ၶဝ်ႈတၢင်းႁိုင် 10 ပီပၢႆၶႃႈၼေႃႈ။ တၢင်းၼႂ်းၼႆႉလႄႈ တေမီးၵူင်ဝႆႉၵေႃႈၶႃႈၼေႃႈ။ ဢေႃႈ။ တႄႉဝႃႈသုင် တႄႉသုင်မႃးၶႃႈ ၼေႃႈ ၶဝ်တူၺ်း ၵေႃႈလႆႈႁၼ်တူၺ်းၵႃႈ။ ၶေႃပုၵ်ႉၵူဝ်ႇၼေႃႈၶႃႈ။ ၼႆႉပဵၼ်တၢင်းလင်ၶႃႈၼေႃႈ။ ၵူၼ်းႁဝ်းၵေႃႈ တီႈၼင်ႈမၼ်းၸဝ်ႈ ၵူၼ်းႁဝ်းတမ်းပဵင်း တီႈၼင်ႈမၼ်းၸဝ်ႈၼေႃႈ။ တႄႉတႄႉဝႃႈ ၼႆႉပဵၼ် ပီႈတႄႉ တီႈၼႆႈပဵၼ်ၵွင်းမူးဢႃႈ ယၢင်ႇၼႃႇ ပီႈတႄႉလူး။ သတေႃးယ မႃးယၢမ်ႈတူၺ်းဝႆႉ လၢဝ်ထႆးၼႆႉ လႆႈဝႃႈပဵၼ် ၶႅၼ်းယဝ်ႉ ၼင်ႈငၢမ်းယဝ်ႉ ၼႆၶႃႈ။ တၢင်းသုင်မီး 300 ပီၼေႃႈ ၼႆႉ။ မီးၶၢဝ်းယၢမ်း တူၺ်းတၼ်းသေလႄႈ သႅင်ႁဝ်းမႃးဝႆႈၽြႃး သႅင်ပႆမႃးၼႆႉ ၵၼ်ၼမ်ႉပဝ်ႇဝႃႈ သုင်ၶႃႈ။ ၽြႃးပဵၼ်ၸဝ်ႈၵေႃးတမ။ သုင်သုင်ယႂ်ႇယႂ်ႇ ပေႃးပူၼ်ႉႁူၺ်ႈပူၼ်ႉလွႆၶႃႈ ပေႃးပူၼ်ႉႁူၺ်ႈပူၼ်ႉလွႆၶႃႈ။ လႆႈၸႂ်ႉၶၢဝ်းယၢမ်းပဵၼ် 10 ပီၼႆၶႃႈၼေႃႈ လႆႈၵေႃႇသၢင်ႈမႃး ၽြႃးသူၼႆႉၶႃႈ ပေႃးယဝ်ႉတူဝ်ႈလီငၢမ်း မိူၼ်ၸိူင်ႉၼင်ႇ ပီႈၼွင်ႉၶဝ်လႆႈႁၼ်ၼႃႇ လႆႈၸႂ်ႉၶၢဝ်းယၢမ်း 10 ပီၼႆၶႃႈ။ တၢင်းသုင်မၼ်းၼႆႉ တေမီးမွၵ်ႈ 300 ပီပၢႆၼႆၶႃႈ။ ၵေႃႈတူၺ်း ၵူၼ်းႁဝ်းၶႃႈ ဢွၼ်ၵၼ် ၵႂႃႇယွၼ်းသူး တီႈၼိဝ်ႉမိုဝ်းမၼ်းၸဝ်ႈၼႆၶႃႈ။ ၵူၼ်းႁဝ်းၶႃႈ တူဝ်ၵူၼ်းႁဝ်းၶႃႈ တႃႇတေထိုဝ်တီႈၼိဝ်ႉမိုဝ်းမၼ်းၸဝ်ႈၵေႃႈ လႆႈမွၼ်းၶူင်ႇသေ ၶိုၼ်ႈၼိူဝ်ၽိူၼ် ၶိုၼ်ႈၼိူဝ်ၶူင်ႇသေလႄႈ ၸင်ႇလႆႈထိလႆႈၼႆၶႃႈၼေႃႈ။ တႄႉဝႃႈပဵၼ်သုင်တႄႉတႄႉဝႃႈဝႃႈ။ ဢၼ်ၼၼ်ႉပဵၼ်ယူႇ 27 ၶႃႈ ယဝ်ႉပဵၼ် 27 ဢေႃႈ။ ဝႃႈသုင်တႄႉတႄႉဝႃႈဝႃႈ။ ယႂ်ႇၵေႃႈလႆႈဝႃႈ ယႂ်ႇတႄႉတႄႉဝႃႈဝႃႈ။